မႂ်ႇသုင်ဢေႃႈ။ ပၢႆၵမ်ႇ တႅမ်ႈၸိူင်း တင်ႈတႄႇဝၢင်းပၢႆၵမ်ႇမႃးၵေႃႈ 6 လိူၼ် 7 လိူၼ်ၶႃႈၼေႃႈ။ ၵေႃႈဢမ်ႇထၢင်ႇဝႃႈတေပဵၼ်တႅမ်ႈၸိူင်းမႃးပဵၼ် 10 ႁူဝ်ၶႃႈၼေႃႈ။ တင်းမူတ်းၵေႃႈ 13 လိူင်ႈ 13 ႁူဝ်ၸိူင်းၶႃႈၼေႃႈ။ ၸိူဝ်းပူၼ်ႉမႃးတႄႉၵေႃႈ လၢႆလၢႆၸိူင်းၵေႃႈ ပဵၼ်ၶူင်းလိူင်ႈတီႈယႂ်ႇလႄႈ လႆႈၼၵ်းၵႂႃႇပႅတ်ႈဢိတ်းၶႃႈၼေႃႈ။ တႄႇဝႃႈၵေႃႈ လႆႈလွင်ႈတုမ်ႉတွပ်ႇၼမ်တႄႉတႄႉယူႇၶႃႈၼေႃႈ။ 10 ၸိူင်း ယွတ်ႈတူၺ်းယွတ်ႈဝိဝ်းၵေႃႈ 4 လၢၼ်ႉ 3-4 လၢၼ်ႉယဝ်ႉၼင်ႇၵဝ်ႇၶႃႈၼေႃႈ။ ၸိူင်းလိုၼ်းသုတ်းမိူဝ်ႈဝႃး ၼီႈၸႂ်ၶႃႈၼေႃႈ။ တင်းမူတ်းၸဵတ်းတွၼ်ႈၵေႃႈ လႆႈတၢင်ႇလူင်းပၼ်တွၼ်ႈလိုၼ်းသုတ်းယဝ်ႉၵႂႃႇမိူဝ်ႈဝႃး။ ၼႆႉၵေႃႈ တိုၵ်ႉၸွမ်းၶူၼ်ႉၶႂ်ႈႁႃၶူင်းလိူင်ႈမႂ်ႇ တႃႇတႅမ်ႈပဵၼ်ၸိူင်းမႂ်ႇၼႆၶႃႈၼေႃႈ။ ၼႆႉတႄႉၵေႃႈ ႁႂ်ႈပဵၼ်တီႈဢၼ်မဝ်ဢွၵ်ႇ မဝ်ၸႂ် ပဵၼ်ၸိူင်းလဝ်ႈမူၼ်ႈတူၼ်ႈၸႂ်ၼႆ ႁႂ်ႈသိုပ်ႇလႆႈလူလဝ်ႈမူၼ်ႈတူၼ်ႈၸႂ်ၵၼ်ၵႂႃႇၼႆ ၵေႃႈ လိုဝ်ႈဢွၵ်ႇလိုဝ်ႈမွင်ႁႄ 2-3 ဝၼ်းၶႃႈၼေႃႈ။ ၵေႃႈႁႂ်ႈၶိုၼ်းတႄႇတၢင်ႇလူင်းပၼ်ၸိူင်းမႂ်ႇမႂ်ႇ တႃႇလဝ်ႈမူၼ်ႈတူၼ်ႈၸႂ်ၵၼ် ၸူဝ်ႈသၢင်ႈပိုတ်ႇ ႁိုဝ်ဝႃႈ ၽဵတ်ႉတႆးလႅင်းသႂ် ၵေႃႈမီးၸိူင်းၼႆႉၶႃႈၼေႃႈ တီႈဢၼ်မႃးပၢမ်ႉ မႃးတုမ်ႉပၼ် ယွတ်ႈတူၺ်းယွတ်ႈဝိဝ်း ပုင်ႈၶိုၼ်ႈမႃးၼႆႉၵေႃႈ ၸင်ႇလႆႈပဵၼ်ဝႃႈ ဢဝ်လီတၢင်းၼႆႉ တၢင်းၽၢႆႇတႅမ်ႈၸိူင်းၼႆႉၼႆၶႃႈၼေႃႈ။ ၵေႃႈတိုၵ်ႉမီးၽူႈၸူမ်းသူင်လူဢၢၼ်ႇပၼ်ႁႅင်းၵၼ်ၼႆၶႃႈၼေႃႈ။ ၵေႃႈၸူမ်းၸွမ်းလိၵ်ႈလၢႆးတႆး ၼႂ်းလိၵ်ႈလၢႆးဢၢႆႇထီႇ ၼႂ်းဢွၼ်ႇလၢႆး တိုၵ်ႉမီးၽူႈၸွမ်းသူင်လူႁႅင်း ပၼ်ႁႅင်းလႆႈလူဢၢၼ်ႇၵၼ်ၼႆၶႃႈၼေႃႈ။ ၵေႃႈဢမ်ႇထၢင်ႇမိူၼ်ၵၼ်ၶႃႈ ဝႃႈ တေလႆႈလွင်ႈတုမ်ႉတွပ်ႇတုမ်ႉယွၼ်ႈမႃးတၢင်းၽၢႆႇၸိူင်းၼႆႉၼႆၶႃႈၼေႃႈ။ ၵေႃႈၶတ်းၸႂ်ဝူၼ်ႉၶူၼ်ႉႁႃၶူင်းလိူင်ႈၸိူင်းၶႃႈၼေႃႈ။ ဢၼ်တႅမ်ႈလူင်းမႃး ပဵၼ်တူဝ်ထူပ်းၽွင်ႈ တူဝ်ထူပ်းၶွင်ဢူၺ်းၵေႃႉဢူၺ်းသႄႈၽွင်ႈ ယဝ်ႉၵေႃႈလႆႈဢဝ်မႃး ၸိူဝ်းၼင်ႇၼႂ်းၽိုၼ်ၶၢဝ်ႇၽိုၼ်ငၢဝ်း ၼႂ်းၶၢဝ်ႇတၢင်းထီႇဝီႇၽွင်ႈၼႆႁေၵေႃႈ ဢဝ်မႃးၶူၼ်ႉၶဝ်ႈ ဝၢင်းပဵၼ်ၶူင်းလိူင်ႈ လွၼ်ႉၵႅၼ်ႇမၼ်းတႄႉၵေႃႈ တိုၵ်ႉပဵၼ်လွင်ႈတႄႉၶွင်ၵူၼ်းႁဝ်းၵူၺ်းၼင်ႇၵဝ်ႇၶႃႈလႄႈၼေႃႈ။ ပဵၼ်ၸိူင်း ပဵၼ်လွင်ႈတၢင်းၸိူင်ႉႁိုဝ်ၵေႃႈ မၼ်းၵေႃႈဢိင်လွင်ႈပိူင်ပဵၼ်တႄႉ လွင်ႈၶွင်ၵူၼ်းႁဝ်း ၸိူဝ်းပဵၼ်မႃး ၸိူင်းၼႆႉတႄႉၵေႃႈ ႁၢမ်းၼၼ်ႉတႄႉၵေႃႈ မၼ်းတိုၼ်းတေလႆႈဢိင်လွင်ႈတီႈဢၼ်ပူၼ်ႉမႃးၶႃႈၼေႃႈ။ မၼ်းၵေႃႈလွင်ႈတၢင်းၼႃႈတီႈပႆႇထိုင်တႄႉၵေႃႈ ဢမ်ႇပႆႇၸၢင်ႈဝူၼ်ႉၸွမ်း ၼင်ႇဝႃႈၼၼ်ႉၵေႃႈ တေႁၢမ်းၼမ်တႄႉပဵၼ်ဢၼ်ဢိင် ၸိူဝ်းပူၼ်ႉမႃး လွင်ႈတၢင်းပိူင်ပဵၼ် ၸိူဝ်းၽၢၼ်ႇပူၼ်ႉမႃးယဝ်ႉၼႆၶႃႈၼေႃႈ။ ၵေႃႈဢဝ်ၸိူဝ်းၼၼ်ႉႁေမႃးတႅမ်ႈ မၢင်ဢၼ်ၵေႃႈၶိုၼ်းမႃးပဵၼ်ဢၼ်ပၢမ်ႉသတိႁဝ်းၶိုၼ်းႁိုဝ် မၢင်ဢၼ်ၵေႃႈတေပဵၼ် ဢၼ်ပၼ်ႁႅင်းတၢင်းၸႂ်ၶႃႈၼေႃႈ။ ၵေႃႈပဵၼ်ၽွၼ်းလီၸိူင်ႉႁိုဝ်ၵေႃႈ ၸႂ်ႉၵႂႃႇၼႂ်းတူဝ်ထူပ်းၶွင်ၽႂ်မၼ်းၼၼ်ႉၶႃႈလႄႈၼေႃႈ။ သိုပ်ႇလႆႈငိၼ်းလႆႈၶူင်းလိူင်ႈမႂ်ႇမႂ်ႇမႃး တီႈၸိူဝ်းၵေႃႉသႄႈၶဝ်ႁိုဝ် ၶၢဝ်ႇငၢဝ်းလႃႈႁိုဝ်ၼႆၵေႃႈ ၵွႆႈၶိုၼ်းဢဝ်ၶွတ်ႇၽွတ်ႈပဵၼ်ၸိူင်းလဝ်ႈမူၼ်ႈႁေ ၵေႃႈတႅမ်ႈတၢင်ႇလူင်းပၼ်ၵၼ်လူဢၢၼ်ႇၵႂႃႇၼႂ်းဝၼ်းတၢင်းၼႃႈၼႆၶႃႈၼေႃႈ။ ၵေႃႈၸူမ်းၶွပ်ႈၸႂ်ၼမ်ၼမ်ဢေႃႈ တီႈပၼ်ႁႅင်း ပၢႆၵမ်တႆးလႅင်းသႂ်ၶႃႈၼေႃႈ။ ၽဵတ်ႉတႆးလႅင်းသႂ် ၵူၼ်းၶိူဝ်းတႆး မိူဝ်ႈၼႆႉၵေႃႈ ၸိူင်းတွၼ်ႈလိုၼ်းသုတ်း ၼီႈၸႂ် တွၼ်ႈ 7 ၶႃႈၼေႃႈ။ တၢင်ႇၵႂႃႇမိူဝ်ႈဝႃးႁေၵေႃႈ ၶိုၼ်းမႃးဢုပ်ႇတူင်ႉတၵ်ႉ ဢဝ်ပဵၼ်ထွၵ်ႉသျူဝ်း ႁူဝ်ၼႃႈတႆးလႅင်းသႂ် တူင်ႉတၵ်ႉၵေႃႉသႄႈ တူင်ႉတၵ်ႉၽူႈဢၢၼ်ႇ ၼႂ်းၼႅင်ႈတၢင်းဢွၼ်ႇလၢႆးၼႆၶႃႈၼေႃႈ။ မႂ်ႇသုင်ဢေႃႈ။